ၵဝ်ပဵၼ်ၵူၼ်းလီ ၵဝ်ၵတ်ႉၶႅၼ်ႇ ၵဝ်ႁဵတ်းလႆႈ ၵဝ်ပဵၼ်လႆႈ ၵဝ် ၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တၢင်းၵျေးၸူး ၽြႃးပဵၼ်ၸဝ်ႈ မီးႁႅင်းပုၼ်ႈတႃႇႁဝ်းႁႃးပီႈၼွင်ႉ လႆႈမႃးႁူပ်ႉထူပ်းၵၼ်ထႅင်ႈ ၼိူဝ်သၢႆလူမ်း ၼႂ်းပီမိူင်းၸဝ်ႈဢၼ်မႂ်ႇ 2024 ၼီႈၼႆႉ ထႅင်ႈပွၵ်ႈၼိုင်ႈယူႇၶႃႈဢေႃႈ။ ဢေႃႈၶႃႈ ႁူဝ်ၶေႃႈ တႃႇတေလႆႈပၼ်ဢဵၼ်ပၼ်ႁႅင်းၼၼ်ႉၸိုင် မီးဝႆႉဝႃႈ ယႃႇၸႂ်လီလူၺ်ႈ ၺၢၼ်ႇၸဝ်ႈၵဝ်ႇ ၼႆၶႃႈဢေႃႈ။ ဢေႃႈၶႃႈ ပေႃးၶႃႈမႃးၽတ်းဢၢၼ်ႇတူၺ်း ၼႂ်းသမ်ႇမႃႇၵျၢမ်းလိၵ်ႈ ဢၼ်မီးၼႂ်းၵျၢမ်းသုတ်ႈတၢင်ႇ မၢႆ 3 တွၼ်ႈ 5 တင်း 6 ၼၼ်ႉၸိုင် ပႃးၸႂ်ပႃးၶေႃး ယုမ်ႇယမ်ဢိင်ပိုင်ႈ ထႃႇဝရႃႉၽြႃးတႃႉ။ ယႃႇပေၸႂ်လီလူၺ်ႈ ၺၢၼ်ႇတူဝ်ၸဝ်ႈၵဝ်ႇ။ ၼႂ်းၵႃႈဢၼ်မႂ်းႁဵတ်း ၵူႈသၢင်ႈၵူႈပိူင်ၼၼ်ႉ ႁဵတ်းသိုဝ်ႈၼႃႈတႂ်ႈတႃ ထႃႇဝရႃႉၽြႃးတႃႉ။ ပေႃးႁဵတ်းၸိူင်ႉၼင်ႇၼၼ်ၸိုင် မၼ်းၸဝ်ႈတၵ်းၼႄပၼ် လၢႆးမၢၼ်ႇတီႈမႂ်းဢေႃႈ။ ဢေႃႈၶႃႈ ႁဝ်းၶႃႈလႆႈႁၼ်ယူႇသၢမ်ၶေႃႈ တၢင်းဢၼ်ပၼ်ဢဵၼ်ပၼ်ႁႅင်းႁဝ်းၶႃႈ။ ၶေႃႈထီႉၼိုင်ႈၼၼ်ႉၸိုင် ပႃးၸႂ်ပႃးၶေႃး ယုမ်ႇယမ်ဢိင်ပိုင်ႈ ထႃႇဝရႃႉၽြႃးတႃႉ။ ပေႃးပႃးတႃႉၼႆၵေႃႈ ပွင်ႇဝႃႈပဵၼ် ၶေႃႈပူင် ဢၼ်ၼိုင်ႈၶႃႈၼေႃႈ။ မီးၶေႃႈပူင် ပုၼ်ႈတႃႇၵူၼ်းႁဝ်းၶႃႈၵူႈၵေႃႉ ပီႈၼွင်ႉၵူႈၸဝ်ႈၶိူဝ်း ၼင်ႇႁိုဝ်ပေႃးတေဢွၼ်ၵၼ်ပႃးၸႂ်ပႃးၶေႃး ယုမ်ႇယမ်ဢိင်ပိုင်ႈ ထႃႇဝရႃႉၽြႃးၼၼ်ႉၸိုင် ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ၵူၼ်းႁဝ်းၶႃႈၵၼ်ၼမ်ၼႆႉ မိူဝ်ႈဢၼ်မႃးယုမ်ႇယမ်ဢိင်ပိုင်ႈ ၽြႃးပဵၼ်ၸဝ်ႈၼၼ်ႉၸိုင် ဢမ်ႇပႃးၸႂ်ပႃးၶေႃးၶႃႈ ၵၼ်ၼမ်ၶႃႈဢေႃႈ။ ႁဝ်းၶႃႈလႆႈႁၼ်ၶႃႈ ၵွပ်ႈပိူဝ်ႈဢမ်ႇပႃးၸႂ်ပႃးၶေႃးလႄႈ မိူဝ်ႈဢၼ်ယုမ်ႇယမ်ဢိင်ပိုင်ႈ ၽြႃးပဵၼ်ၸဝ်ႈၼၼ်ႉ ႁဝ်းၶႃႈဢမ်ႇႁၼ်သၢၵ်ႈသေႇ ဢမ်ႇမီးသၢၵ်ႈသေႇ ဢမ်ႇထူပ်းႁၼ်သၢၵ်ႈသေႇသင်ၶႃႈ။ ၵွပ်ႈပိူဝ်ႈဢမ်ႇပႃးၸႂ်ပႃးၶေႃးၼၼ်ႉၶႃႈဢေႃႈ။ မၼ်းမိူၼ်ၼႆၶႃႈ သင်ႁဝ်းၶႃႈပီႈၼွင်ႉတင်းလၢႆ ဢွၼ်ၵၼ်ပႃးၸႂ်ပႃးၶေႃး ယုမ်ႇယမ်ဢိင်ပိုင်ႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၼၼ်ႉၸိုင် ၶႃႈႁဝ်းယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ် တေဢွၼ်ၵၼ်လႆႈႁူပ်ႉထူပ်းသၢၵ်ႈသေႇ ဢၼ်လၢၵ်ႇဢၼ်လၢႆး ဢၼ်ၽြႃးပဵၼ်ၸဝ်ႈ တေမႃးၸႃႉၸွႆႈထႅမ်ၵူႈလွင်ႈလွင်ႈ ၵႃႈၼင်ႇပီႈၼွင်ႉႁဝ်းၶဝ် ႁွင်ႉႁႃ ဢေႇႁႃ ယွၼ်းသူးထိုင်တီႈ ၸဝ်ႈပေႃႈထႃႇဝရႃႉၽြႃးၶဝ် ပီႈၼွင်ႉၶဝ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇပႃးၸႂ်ပႃးၶေႃး ယုမ်ႇယမ်ဢိင်ပိုင်ႈၽြႃးပဵၼ်ၸဝ်ႈသေလႄႈ သိုပ်ႇၵႂႃႇမိူဝ်းၼႃႈသေၵမ်းၶႃႈ။ ၶေႃႈထီႉသွင် ယႃႇပေၸႂ်လီလူၺ်ႈ ၺၢၼ်ႇတူဝ်ၸဝ်ႈၵဝ်ႇ ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ လမ်ႇလွင်ႈၼႃႇတႄႉတႄႉၶႃႈ ပီႈၼွင်ႉၶဝ်ၶႃႈ။ ဝၼ်းမိူဝ်ႈၼႆႉၶႃႈ ၵွပ်ႈပိူဝ်ႈၵူၼ်းႁဝ်းၶႃႈ ၵၼ်ၼမ်ၼႆႉၵေႃႈ ၼေႃႈ ၸႂ်လီလူၺ်ႈ ၺၢၼ်ႇတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ ၵဝ်ပဵၼ်ၵူၼ်းလီ ၵဝ်ၵတ်ႉၶႅၼ်ႇ ၵဝ်ႁဵတ်းလႆႈ ၵဝ်ပဵၼ်လႆႈ ၵဝ် ၼေႃႈ လွင်ႈဢၼ်ဝႃႈၵဝ် တၢင်းဢၼ်ႁဵတ်းသၢင်ႈၶိုင်ပွင်ၵူႈလွင်ႈလွင်ႈ ပေႃးဝႃႈ ဢဝ်ႁႅင်းၸဝ်ႈၵဝ်ႇ ႁဵတ်းသၢင်ႈၵႂႃႇမိူဝ်းၼႃႈၼၼ်ႉၸိုင် ၵႃႈၶႂ်ႈမီးၺၢၼ်ႇ ဢၼ်လႅတ်းၶႅဝ်းၵႃႈႁိုဝ်ၵေႃႈယဝ်ႉ မၼ်းၵေႃႈ တေဢမ်ႇႁၼ်တၢင်းဢၼ်ၶိုၼ်ႈယႂ်ႇ တေဢမ်ႇႁၼ်လႆႈလွင်ႈတၢင်းဢၼ်ဢွင်ႇမၢၼ် ၼႂ်းၸူဝ်ႈတႃႇသၢၵ်ႈၶႃႈ။ ၵွပ်ႈၼႆ ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ ၸင်ႇသင်ႇလၢတ်ႈဝႆႉဝႃႈ ယႃႇပေၸႂ်လီလူၺ်ႈ ၺၢၼ်ႇတူဝ်ၸဝ်ႈၵဝ်ႇ။ ပေႃးႁဝ်းၶႃႈဢမ်ႇၸႂ်လီလူၺ်ႈ ၺၢၼ်ႇတူဝ်ၸဝ်ႈၵဝ်ႇ သမ်ႉတေၵႂႃႇဢဝ်ၺၢၼ်ႇဢၼ်လႂ်သေလႄႈသိုပ်ႇ ပီႈၼွင်ႉၶဝ်ၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈလူဝ်ႇဢဝ်ၺၢၼ်ႇ တၢင်းႁူႉ ပၢႆးႁၼ်ပၢႆးဝူၼ်ႉ ဢၼ်လုၵ်ႉၵႃႈတီႈၽြႃးပဵၼ်ၸဝ်ႈမႃးၼၼ်ႉၶႃႈဢေႃႈ။ ပေႃးၶႃႈလႆႈႁပ်ႉၶၢမ်ႇဢဝ် ၺၢၼ်ႇပိင်ႇၺႃႇၼမ်ႉၵတ်ႉ မႃးဢဵၼ်ႁႅင်း ပဵၼ်တီႈဢၼ်ႁဝ်းၶႃႈ ယိုၼ်ႈယွၼ်းႁပ်ႉဢဝ်တီႈၽြႃးပဵၼ်ၸဝ်ႈၼၼ်ႉၸိုင် ၽြႃးပဵၼ်ၸဝ်ႈတေပၼ်ပီႈၼွင်ႉႁဝ်းၶဝ်ၶႃႈ။ ပေႃးႁဝ်းၶႃႈၵုမ်ႇ ၸႂ်လီၺၢၼ်ႇတူဝ်ၸဝ်ႈၵဝ်ႇၼၼ်ႉၸိုင် ဢမ်ႇပွၵ်ႈၼိုင်ႈပွၵ်ႈၼိုင်ႈ ဢမ်ႇဝၼ်းၼိုင်ႈဝၼ်းၼိုင်ႈ မၼ်းၵေႃႈၸၢင်ႈမေႃတူၵ်းသုမ်းၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼင်ႇႁိုဝ်ပေႃးတေဢမ်ႇတူၵ်းသုမ်း ၼင်ႇႁိုဝ်ပေႃးတေဢမ်ႇပိူင်ႈတၢင်း ဝၼ်းမိူဝ်ႈၼႆႉၶႃႈ ပီႈၼွင်ႉၶဝ် ဢွၼ်ၵၼ်ႁွင်ႉႁႃ ယွၼ်းႁပ်ႉဢဝ် ၺၢၼ်ႇပိင်ႇၺႃႇၼမ်ႉၵတ်ႉ မႃးဢဵၼ်ႁႅင်း ၵႃႈတီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈၵၼ်တူၺ်းသေၵမ်းၶႃႈ။ ႁဝ်းၶႃႈတေလႆႈႁပ်ႉၶၢမ်ႇဢဝ် တၢင်းႁူႉတၢင်းႁၼ်ၼေႃႈ တၢင်းဢၼ်ၺၢၼ်ႇပိင်ႇၺႃႇၼမ်ႉၵတ်ႉၵူႈလွင်ႈလွင်ႈ ၵႃႈၼင်ႇႁဝ်းၶႃႈလူဝ်ႇ မိူဝ်ႈႁဝ်းၶႃႈႁွင်ႉႁႃ ယိုၼ်ႈယွၼ်းဢဝ်တီႈၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈ တေသိုပ်ႇပၼ် ၽွၼ်းလီမင်ႇၵလႃႇ ၼိူဝ်ႁဝ်းႁႃးပီႈၼွင်ႉ ၵႂႃႇမိူဝ်းၼႃႈ ဢၼ်ဝႃႈၼၼ်ႉ ၶေႃႈၵႂၢမ်း ၶေႃႈၼမ်ႇပၢတ်ႈ 2 ပၼ်ဢဵၼ်ပၼ်ႁႅင်းၶႃႈ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉ 3 ၼၼ်ႉၸိုင် ၼႂ်းၵႃႈဢၼ်မႂ်းႁဵတ်း ၵူႈသၢင်ႇၵူႈပိူင်ၼၼ်ႉ ႁဵတ်းသိုဝ်ႈၼႃႈတႂ်ႈတႃ ထႃႇဝရႃႉၽြႃးတႃႉ ၼႆၶႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈ ဢမ်ႇႁဵတ်းသိုဝ်ႈၼႃႈတႂ်ႈတႃ ၽြႃးပဵၼ်ၸဝ်ႈ၊ ႁဝ်းၶႃႈတေထၢင်ႇဝႃႈ ၽြႃးပဵၼ်ၸဝ်ႈဢမ်ႇႁူႉ ၼေႃႈ။ ႁဝ်းၶႃႈတေထၢင်ႇဝႃႈ ဢၼ်ႁဝ်းၶႃႈမေႃပႅတ်ႉမေႃလႅၼ် ၵူၼ်းတၢင်ႇၵေႃႉဢမ်ႇႁူႉၸွမ်းႁဝ်း မီးလွင်ႈသိူင်ႇသိမ်း လွင်ႈတၢင်းၸိူဝ်းၼႆႉၶႃႈ။ ၵူႈသၢင်ႇၵူႈပိူင် မိူဝ်ႈႁဝ်းၶႃႈႁဵတ်းသၢင်ႈၵႂႃႇမႃးတူင်ႉၼိုင် ယူႇသဝ်းၼႂ်းမိူင်းၶုင်းၵၢင်လူင်ၼႆႉ သင်ၵေႃႈလီၶႃႈ၊ ပေႃးႁဝ်းၶႃႈႁဵတ်းသိုဝ်ႈၼႃႈတႂ်ႈတႃ ထႃႇဝရႃႉၽြႃး ၽြႃးပဵၼ်ၸဝ်ႈၸိုင် မၼ်းမိူၼ်ၼႆၶႃႈ။ ၸူဝ်ႈတႃႇသေႇႁဝ်းၶႃႈ တေႁၼ်လွင်ႈဢၼ်လၢၵ်ႇဢၼ်လၢႆး ဢၼ်ၽြႃးပဵၼ်ၸဝ်ႈတေမႄးႁႅၼ်းပၼ် ဢၼ်ႁဝ်းၶႃႈဢမ်ႇယၢမ်ႈထူပ်း တေလႆႈထူပ်းသၢၵ်ႈသေႇ ၽွၼ်းလီမင်ႇၵလႃႇ ဢၼ်မီးၼႂ်းၽြႃးပဵၼ်ၸဝ်ႈၼၼ်ႉၶႃႈ။ ႁဝ်းၶႃႈၵူၺ်းလူဝ်ႇႁဵတ်းသိုဝ်ႈၼႃႈတႂ်ႈတႃ တီႈၽြႃးပဵၼ်ၸဝ်ႈ ၵူႈသၢင်ႇၵူႈပိူင်ၵႂႃႇ မိူဝ်းၼႃႈၼၼ်ႉၵူၺ်းၶႃႈ။ ၵွပ်ႈၼႆ သၢမ်ၶေႃႈၼႆႉၼေႃႈ ပေႃးၶႃႈလႆႈႁပ်ႉဢဝ်ၼႂ်းၸူဝ်ႈတႃႇသၢၵ်ႈယွမ်းၼၼ်ႉၸိုင် မၼ်းၸဝ်ႈသိုပ်ႇပၼ်ဢဵၼ်ပၼ်ႁႅင်းတီႈသုတ်းဝႃႈ ပေႃးႁဵတ်းၸိူင်ႉၼင်ႇၼၼ်ၸိုင် မၼ်းၸဝ်ႈတၵ်းၼႄပၼ်လၢႆးမၢၼ်ႇတီႈမႂ်းဢေႃႈ ၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ မၼ်းမိူၼ်ၼႆၶႃႈ။ သင်ႁဝ်းၶႃႈပီႈၼွင်ႉ ပေႃးႁဵတ်းၸိူင်ႉၼင်ႇ ဢၼ်ၽြႃးပဵၼ်ၸဝ်ႈသင်ႇလၢတ်ႈဝႆႉ သၢမ်ၶေႃႈ ဢၼ်ပူၼ်ႉမႃးၼႆႉၸိုင် မၼ်းၸဝ်ႈတၵ်းတေၼႄပၼ်လၢႆးမၢၼ်ႇ တီႈႁဝ်းၶႃႈပီႈၼွင်ႉ ပုၼ်ႈတႃႇတေလႆႈႁူပ်ႉထူပ်း သၢၵ်ႈသေႇ ၽွၼ်းလီမင်ႇၵလႃႇ ဢၼ်ၽြႃးပဵၼ်ၸဝ်ႈမႄးႁႅၼ်းဝႆႉ ပုၼ်ႈတႃႇႁဝ်းၶႃႈတေလႆႈၵႂႃႇႁပ်ႉတုင်းဢဝ်ၼၼ်ႉၸိုင် ၼေႃႈ မၼ်းမိူၼ်ၼႆၶႃႈ။ ႁဝ်းၶႃႈပီႈၼွင်ႉ ယႃႇၸႂ်လီလူၺ်ႈၺၢၼ်ႇၸဝ်ႈၵဝ်ႇသေၵမ်းၶႃႈ။ ႁဝ်းၶႃႈလူဝ်ႇၸႂ်လီလူၺ်ႈၺၢၼ်ႇၽြႃးပဵၼ်ၸဝ်ႈ ဢၼ်တေလၢႆလူင်းၸူး ၶဝ်ႈႁွတ်ႈမႃးၸူး ၼႂ်းၸၢတ်ႈပၢၼ် ၽဝၵူၼ်းႁဝ်းၶႃႈသေယဝ်ႉလႄႈ တႃႇတေယိပ်းၵမ်ဢဝ် ၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ သၢမ်ၶေႃႈၼႆႉ ၼေႃႈ ဝၼ်းမိူဝ်ႈၼႆႉ ၸွမ်းၼင်ႇၽြႃးပဵၼ်ၸဝ်ႈၼႆႉၵေႃႈ တၢင်းသင်ႇသွၼ်ပၼ်ဢဵၼ်ပၼ်ႁႅင်း ပီႈၼွင်ႉႁဝ်းၶႃႈၼၼ်ႉၸိုင် ႁဝ်းၶႃႈဢွၼ်ၵၼ် သိမ်းပႅင်းဝႆႉၼႂ်းမၢၵ်ႇႁူဝ်ၸႂ် ၽႂ်မၼ်းသေယဝ်ႉလႄႈ သိုပ်ႇၶၢဝ်းတၢင်း ပုၼ်ႈတႃႇၼႂ်း 2024 ၼီႈ ၼႂ်းပီမိူင်းၸဝ်ႈဢၼ်မႂ်ႇ ၵၼ်ၵႂႃႇမိူဝ်းၼႃႈသေၵမ်းၼႆ ဢဝ်တင်းၶေႃႈၵႂၢမ်းၽြႃးပဵၼ်ၸဝ်ႈ ပၼ်ဢဵၼ်ပၼ်ႁႅင်းသေယဝ်ႉ ႁႂ်ႈလႆႈၶွတ်ႇယွတ်ႈၶေႃႈၵႂၢမ်းတြႃးၽြႃးပဵၼ်ၸဝ်ႈ မီးၸိူင်ႉၼင်ႇၼႆယူႇၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်တင်းသဵင်ႈၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပၼ်ၽွၼ်းလီမင်ႇၵလႃႇလႄႈ ပၼ်သၢၵ်ႈသေႇ ပုၼ်ႈတႃႇမုၼ်ၽုင်းၸဝ်ႈ လႆႈထၢင်ႇသၢမ်မႃးၼႂ်း ၵႃႈပီႈၵႃႈၼွင်ႉၶဝ်ၵႂႃႇ မိူဝ်းၼႃႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။